ပေႃးၸဝ်ႈဝုၼ်းၸုမ်ႉတၢႆ ႁႂ်ႈလႆႈဝႆႉ 5 ဝၼ်းၵူၺ်း။ ၽြႃးၼိပ်ႉပၢၼ်ႇၼႆႉ ပိူၼ်ႈဝႆႉ 7 ဝၼ်း ႁဝ်းသင်ႇၼႆႉ မိူဝ်ႈပီၵၢႆၵေႃႈသင်ႇ ပီၼႆႉသင်ႇ လူပ်းထႅင်ႈၵမ်း ၵူဝ်သူလိုမ်း။ တၢႆတီႈလႂ်ဝႆႉတီႈၼၼ်ႈၼႆႉၵေႃႈ ဢမ်ႇပေႃးသင်ႇထုၵ်ႇ။ ၵူၺ်းၵႃႈ ႁႂ်ႈဢဝ်ၵႂႃႇဝႆႉမိူင်းၽူင်း တၢႆတီႈလႂ်ၵေႃႈယဝ်ႉ ၵႂႃႇဝႆႉမိူင်းၽူင်းၵေႃႈၼႃႇ ဝႆႉမိူင်းၽူင်းတႃႇ 5 ဝၼ်းၼေႃႈ။ မိူဝ်းဝႆႉတီႈၵျွင်းပူႇထၢၼ်ႇ ၵွမ်ႇႁဝ်းဝႆႉၼၼ်ႉ ၵွမ်ႇၼႆႉဢမ်ႇပၼ်သႂ်ႇ ႁဵတ်းတၢင်းႁၢင်ႈလီ ႁဵတ်းၸွၵ်းထူင်ယၢင် ၼင်ႈမိူၼ်ၸိူင်ႉမုၼ်ၸဝ်ႈပူႇထၢၼ်ႇ ဢထိထၢၼ်ႇၼႆႉၵေႃႈ ဢဝ်ၽႃႈမႆငိုၼ်းမႆၶမ်း ဢဝ်ၽႃႈသင်ႇၵၼ်းမတ်ႉၸွၵ်းႁေ ဢဝ်ၼမ်ႉမၼ်းၽၵ်းၵၢတ်ႇ ၼမ်ႉၽိုင်ႈလေႃႇသႂ်ႇသူပ်းမၼ်းၸဵတ်းၸေႃႉ ၼႆၵေႃႈ ႁေႃႇပူၵ်းမၼ်းဝႆႉ ၼင်ႈၽႃႇဝၼႃႇၼႆႉ မၼ်းၸုမ်ႇၼဝ်ႈႁဝ်း ႁဝ်းတေၼင်ႈတၢႆ ႁႂ်ႈဢထိထၢၼ်ႇ ၼင်ႈတၢႆ မိူၼ်ၸိူင်ႉမုၼ်ၸဝ်ႈမိူင်းပူႇထၢၼ်ႇၶဝ်မီး ႁဝ်းမီးလၢႆးမၼ်း သူတႄႉဢမ်ႇႁူႉလၢႆး ၼင်ႈဢထိထၢၼ်ႇၼႆႉယဝ်ႉ ၼႆၵေႃႈ ပေႃးမၼ်းတၢႆဝၼ်းလႂ်ၼႆၵေႃႈ ဢမ်ႇလူဝ်ႇႁွင်ႉ ဢမ်ႇလူဝ်ႇႁႆႈ ဢမ်ႇလူဝ်ႇၵဵပ်းဢီႈသင်ဢႃႈ ဢမ်ႇလူဝ်ႇတၢၼ်းၶဝ်ႈသွမ်းႁႂ်ႈပိူၼ်ႈ ၼင်ႈတြႃးတႃႇ 9 ဝၼ်း ဢဝ်ဝႆႉ 5 ဝၼ်းယဝ်ႉၵေႃႈ ဢွၼ်ၵၼ်ဢဝ်ထမ်ႇမတႃႇ ဢုပ်ႉမၢၵ်ႇႁိၼ်ၼႆႉ ၶဝ်တိုၵ်ႉႁဵတ်းယူႇ ဢုပ်ႉမၢၵ်ႇႁိၼ်ၶၢဝ်ၼႃႇ ဢဝ်မၢၵ်ႇႁိၼ်မၼ်းတလေး မၢၵ်ႇႁိၼ်ၶၢဝ် ႁဵတ်းမိူၼ်ၸိူင်ႉဢွမ်ၼၼ်ႉၼႃႇၵေႃႈ ဢဝ်သႂ်ႇထမ်ႇမတႃႇဝႆႉၼၼ်ႉ ႁဝ်းဢမ်ႇၸုတ်ႇ ပေႃးၸုတ်ႇၼႆႉ လၢၵ်ႈလေႃႉလၢၵ်ႈလိူမ် ႁဵတ်းၵႅင်ႈႁႆႈ ၼၢင်းသၼီးမိူင်းမၢၼ်ႈ ၸဝ်ႈသြႃႇထမ်ႇမေႃးတယႃႉ လွၼ်ႉၼေႃႈ ပေႃးဢမ်ႇၶႂ်ႈတၢႆ တႄႉၼၼ်ႉလႄႈ မႃးႁေႃႈႁဵတ်းၵႅင်ႈႁႆႈ ပူႇမူးပူႇသုၵ်း ၶဝ်ၵေႃႈႁႆႈၸွမ်းပဵၼ်မူႇ ၵႆဢူႇထႅင်ႈၼႆႉ ယႃႇပေႁဵတ်း လၢၵ်ႈလေႃႉလၢၵ်ႈလိူမ် ဢမ်ႇပၼ်ႁဵတ်း ႁဵတ်းၼၼ်ၵေႃႈ ပပ်ႉဢႅပ်ႇၼႆႉၵေႃႈ မိူၼ်ၸိူင်ႉပိူၼ်ႈၸွၵ်း ႁေႃႇၶဝ်ႈၸွၵ်းၼၼ်ႉၵေႃႈ ဢဝ်သႂ်ႇဢွမ်ၼႆႉၵေႃႈ 5 ဝၼ်းၼႆႉၵေႃႈ တၢႆဝၼ်းလႂ် သႂ်ႇဝၼ်းၼၼ်ႉၼေႃႈ လဵဝ် ၽႂ်ဢမ်ႇလူဝ်ႇတူၺ်းၼႃႈမၼ်းၼႃႇ မႃးတူၺ်းၼႃႈတူႇၼႃႈၼဝ်ႈၼႃႇ ၶႂ်ႈတူၺ်းမိူဝ်ႈတူၺ်းပဵၼ်တူဝ်ၼႆႉၵေႃႈ မိူင်းမၢၼ်ႈၼႃႇ သႂ်ႇၵွမ်ႇၼၼ်ႉၵေႃႈ လႆႈၵႆဢူႇႁႆႈ ယႃႇပေႁဵတ်းၼႃႇ ၸဝ်ႈဝုၼ်းၸုမ်ႉလၢတ်ႈသိုဝ်ႈသိုဝ်ႈၸိူင်ႉၼႆ ဢဝ်သႂ်ႇ ပေႃးဝႃႈတၢႆဝၼ်းၼၼ်ႉ တၢႆမိူဝ်ႈၸဝ်ႉ ၶမ်ႈမႃး 9 မူင်းၵၢင်ၶိုၼ်း လူဝ်ႇသႂ်ႇၵမ်းလဵဝ် ဢဝ်သႂ်ႇယဝ်ႉၵေႃႈ ၶိုၼ်းမႄးၵူမ်ဢဝ်ၼမ်ႉမၼ်းၽၵ်းၵၢတ်ႇ ၼမ်ႉၼမ်ႉ ၸင်ႇပိတ်းၽႃႈႁူမ်ႇမၼ်းၼၼ်ႉ ၶိုဝ်းဢၢႆတူဝ်တူႇတူဝ်ၼဝ်ႈမၼ်းဢွၵ်ႇႁေၵမ်း ပၼ်သတိသူၼႃႇ မၢႆဝႆႉလႃႈ ဝႆႉ 3 ဝၼ်းၼႆႉ ၸင်ႇႁူမ်ႇၽႃမၢၵ်ႇႁိၼ် ပေႃးႁူမ်ႇၽႃယဝ်ႉၼႆ ႁဝ်းၵေႃႈႁႄႇဢဝ်တင်းမၢၵ်ႇႁိၼ် တင်းၼၼ်ႉ ဢဝ်ၵႂႃႇတီႈထမ်ႇမတႃႇ တီႈၸမ်မႄႈလႃႈႁဝ်း တီႈၼိူဝ်လွႆၵွင်းၼႆႉ ႁဵတ်းလွႆဝႆႉဢႃႈ တီႈၽြႃးၼင်ႈမႄႈၼၼ်ႉသူ မိူဝ်းထမ်ႇမတႃႇဝႆႉၸမ်မႄႈႁဝ်းၼၼ်ႉ ႁဝ်းဢမ်ႇပၼ်ဢဝ်မွႆးမိူင်းထႆးၼႆႉ တွင်းဝႆႉလႃႈ မႄႈယူႇလႂ်ၵေႃႈ လုၵ်ႈယူႇၼၼ်ႉ ဢဝ်ဝႆႉတီႈၼၼ်ႈတႃႇ 5 ဝၼ်း ယဝ်ႉၵေႃႈ ယဝ်ႉဝႃႈ မီးၵၢၼ်သင် ငိုၼ်းၶမ်းၵႅဝ်ႈသႅင် ၵူမ်ႈယွမ်းလူႇသႂ်ႇ ႁဝ်းၸုၼ်ႉလူႇၸုၼ်ႉတၢၼ်းမႃးမူတ်း တြႃးႁဝ်းတႅမ်ႈဝႆႉ ဢလွင်းၼႃႇ မီးယူႇၵဝ်ႈ ယၢင်ႇၼၼ် သင်တီႈၼိုင်ႈ မီးၵဝ်ႈမဵဝ်း မိူဝ်ႈၵႆႈၼၼ်ႉၼႃႇ ဢဝ်ၼႆႉၸႅၵ်ႇၸႃႇၵပၼ်ပီႈၼွင်ႉ ၶိုၼ်းတြႃးတႅမ်ႈမႃး ၵူႈတီႈတီႈၼၼ်ႉ ၶႅပ်းတြႃးၵူႈတီႈတီႈ ဢဝ်ၸႅၵ်ႇၸႃႇၵၵေႃႈ ဢၼ်ၼႆႉ မဵတ်ႉတႃႇသင်ႇၵၼ်ၼႆႉၼိုင်ႈ လႆႈယူႇလီမီးငိုၼ်းမီးၶမ်း မီးသိၼ်မီးထမ်း တမ်းႁွတ်ႈၼိပ်ႉပၢၼ်ႇသေၵမ်းလူၺ်ႈတႃႉ။ သႃႇထု ဢၼ်ၼႆႉ သွၼ်ၵႃႇထႃႇထႅင်ႈ ၵူႈလိုမ်းဢႃႈ။